မိူင်းတႆးတင်းသဵင်ႈၶႃႈၼေႃႈ၊ မိူင်းတႆး မိူင်းထႆး ၵူႈတီႈတီႈ တီႈယူႇၼႂ်း ပဵၼ်ၸိူဝ်ႉၶိူဝ်းတႆး တီႈၶဝ်ႈမႃးပၼ်ႁႅင်းၶႃႈၵေႃႈလီ ဢၼ်မႃးပၼ်တၢင်းႁၼ်ထိုင်ၵေႃႈလီ ၵေႃႈယိၼ်းၸူမ်းၵူႈၵေႃႉၶႃႈ။ ၵမ်းၼႆႉတႄႉ ၸႅင်ႈလႅင်းလီယဝ်ႉဝႃႈ သိုၵ်း SSPP ဝၢၼ်ႈႁႆးၼႆႉ ႁဵတ်းၵၢၼ်ပၼ်မၢၼ်ႈ၊ ႁဵတ်းၵၢၼ်ပၼ်မၢၼ်ႈ၊ ႁဵတ်းၵၢၼ်ပၼ်မၢၼ်ႈသေဢမ်ႇၵႃး ၶဝ်ဝူၼ်ႉလႆႈတင်ႈတႄႇမိူဝ်ႈလႃႈသဵဝ်ႈၼႃႇ၊ တႄႇမိူဝ်ႈၶဝ်ဝႃႈ ၶိုၼ်ႈပၢင်ၵုမ် မိူဝ်ႈမီးၼေႃႈ လၢႆယိုတ်းမိူင်းဢႃႈၼႃႇ။ သမ်ႉ တၢင်းဝႃႉႁေ ဝႃႉတႄႉ ၶဝ်မီးၽႅၼ်ၵၢၼ် ၵေႃႈပဵၼ်ပၢႆးဝူၼ်ႉၶိုၵ်ႉၶႅမ်ႉၶွင်ၶဝ်ဝႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ SSPP ၼႆႉ ပဵၼ်ၶိူင်ႈမိုဝ်းမၢၼ်ႈလႄႈဝႃႉ တဵမ်တဵမ်၊ ဢမ်ႇၸၢင်ႈလိူဝ်လႆႈ ၵႂၢမ်းၶေႃႈၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈၶဝ် မၢၼ်ႈ ဝၼ်းမိူဝ်ႈၼႆႉ ဢၼ်ၵူၼ်းတႆးႁဝ်းၵေႃႈဝႃႈ ဢၢဝ်ႈ မိူဝ်ႈဢဝ်ႁူမ်ႇလူမ်ႈပၼ်ပီႈၼွင်ႉမိူင်းယႂ်ႇႁေ သိုၵ်း SSPP ဝၢၼ်ႈႁႆးႁဝ်း ဢဝ်ၸွမ်ပိဝ်တႆးသႂ်ႇၼႃႈလူတ်ႉၼႂ်းမိူင်းၼႃႇ။ သမ်ႉထႅင်ႈၶေႃႈထီႉၼိုင်ႈ ၵေႃႈဢၼ်ၶိင်းသူးလူမ်းလူင်ၼႆႉ ၵႂႃႇတၢင်ႇဢဝ်တီႈ မၢၼ်ႈတီႈလႃႈသဵဝ်ႈ ဢၼ်တူၵ်းသုမ်းၼၼ်ႉ မႃးတီႈမိူင်းယႂ်ႇ မႃးသူင်ႇၵၼ်တီႈမိူင်းယႂ်ႇ။ ၵမ်းၼႆႉ မႃးဝၼ်းမိူဝ်ႈၼႆႉ ထႅင်ႈၵေႃႈယဝ်ႉ မၢၼ်ႈဢဝ်ၵွင်လူင်မႃးတင်ႈတီႈမိူင်းယႂ်ႇ တႃႇတေယိုဝ်းၶဝ်ႈဝဵင်းလႃႈသဵဝ်ႈ တႃႇတေတိုၵ်းသိမ်းဢဝ်ဝဵင်းလႃႈသဵဝ်ႈၶိုၼ်း တီႈ MNDAA ၼႆဝႃႈၼေႃႈ။ ၵမ်းၼႆႉ ႁဝ်းၵေႃႈႁူႉႁၼ်လီငၢမ်းယဝ်ႉဝႃႈ ၸုမ်းလႂ်ႁဵတ်းပဵၼ် ႁဵတ်းတႃႇဝၢၼ်ႈမိူင်းတႄႉတႄႉ ၸုမ်းလႂ် ဢဝ်ႁဵတ်းႁင်းပေႃႈမႄႈၵူၼ်းမိူင်းတႆး ၸိူဝ်ႉၶိူဝ်းၼိူဝ်ႉလိူတ်ႈ ၸိူဝ်ႉၶိူဝ်းၵဝ်ႇ ဢၼ်ႁဵတ်းဢမ်ႇလႆႈလွင်ႈလႆႈတၢင်းၼၼ်ႉ ႁဵတ်းဢမ်ႇမႅၼ်ႈၸွမ်းတြႃးၼၼ်ႉ ပဵၼ်ၸုမ်းလႂ် ဢၼ်ဝႃႈၼၼ်ႉၵေႃႈ ပီႈၼွင်ႉမိူင်းတႆးၶဝ် ထတ်းသၢင်တူၺ်းၼႃႇ ဝၼ်းမိူဝ်ႈၼႆႉ။ ႁဵတ်းသင်လႄႈဝႃႈၼၼ်ဢေႈ ႁဵတ်းဢမ်ႇၸႂ်ႈဝႃႈ ၶႃႈၸင်းလႄႈ ၶႃႈမႃးသေ ၵွပ်ႈဝႃႈ ၶႃႈထတ်းသၢင်တူၺ်း လၢႆလၢႆပွၵ်ႈ လၢႆလၢႆၵမ်းၼႆႉ ၶဝ်ၵေႃႈဢမ်ႇတွၼ်ႉယိုဝ်းမၢၼ်ႈၶႃႈ။ ဝၼ်းမိူဝ်ႈၼႆႉ ပဵၼ်လုၵ်ႉၽိုၼ်ႉၵၼ်။ ၵူၺ်းၵႃႈဝႃႈ မိူဝ်ႈၼႆႉ မၢၼ်ႈႁဵတ်းႁႂ်ႈႁဝ်းၵႃႈႁိုဝ်ၼႆ ဝူၼ်ႉလႆႈၶႃႈလႃႈ။ မိူင်းသဵဝ်ႈလႃႈသဵဝ်ႈၼႆႉ မၢၼ်ႈၼႆႉ တႃႇႁႅမ် ၽၢႆႇၼႂ်းလိူၼ် လိူၼ်ပၢႆၼႆႉ 200-300 ၶႃႈၼႃႈ ႁႅမ်ၵူၼ်းမိူင်းတႆး ႁႅမ်ၵူၼ်းမိူင်းတႆးၼႃႈ။ ၵမ်ႈၼမ်ၼမ် ပဵၼ်ၵူၼ်းတႆးၶႃႈ။ ဢဝ်မၢၵ်ႇမိူဝ်းယုပ်ႈ ဢဝ်သင်မိူဝ်းယုပ်ႈ ၵူၼ်းၼၼ်ႉၵူၼ်းမိူင်းၼႆႉ မိူင်းပေႃးယွၵ်ႇယွႆးၸိူင်ႉၼႆ။ ႁဝ်းသမ်ႉၸိုၵ်းၵႂႃႇၸွမ်းၵူၼ်းၼႆႉၼႆႉ ပဵၼ်ပေႃးၶဝ်ၸဵပ်းဢိတ်းဢိတ်းၼေႃႈ ၶဝ်ဝၢတ်ႇၸဵပ်းၸိူင်ႉၼႆၵေႃႈ ယင်းတေႃႉမႃးပၼ်ၼႆ ဢမ်ႇဝူၼ်ႉလႆႈၶႃႈလႃႈၼႆ ဝႃႈ ၶဝ်ဝႃႈၶဝ်ပဵၼ်ၵူၼ်းလီဝႃႈ ၶဝ်တွင်ႈႁဵတ်းၸွမ်း မၼုသယထမ်း ဢၼ်ၼၼ်ႉၼႃႇ ပဵၼ်ၵူၼ်းၸွမ်းတြႃးဝႃႈ ပေႃးၵူၼ်းၸဵပ်းၵူၼ်းယၢင်ႇဢၼ်လႆႈၸွႆႈၼႆဝႃႈ တူၺ်းတႃႇပီႈၼွင်ႉၵူၼ်းၶိူဝ်းတႆးႁဝ်း တၢႆမၢၵ်ႇတၢႆမိူဝ်ႈၼႂ်းဝဵင်းလႃႈသဵဝ်ႈၼႆႉ ဢမ်ႇမီးမႃတေႃႇလႂ်မိူဝ်းၸွႆႈ မီးတႄႉလႆႈၽဝ်ၵၼ်ၵေႃႉလဵဝ် ႁႂ်ႈပႆႇလႆႈသဵင်ႈငိုၼ်းၼႆၵွၼ်ႇၶႃႈၼႃႈ။ ဢၼ်ၽဝ်ၵၼ်ၵေႃႉၵၢင်ႉၽဝ်ၵၼ်ၼၼ်ႉ ၼိုင်ႈၵေႃႉၼႆႉပဵၼ် 4-5 မိုၼ်ႇၶႃႈၼႃႈ။ ဢၼ်ၶဝ် ဢၼ်ၽဝ်တဵၼ်းယၢပ်ႇပၢင်တိုၵ်းၵႂႃႇ မႃးႁွတ်ႈတၢႆၵမ်းႁိူၼ်း။ ဢၼ်ၼႆႉ ပီႈၼွင်ႉတႆးႁဝ်းပဵၼ်ဢၼ်ၼၼ်ႉ ၶဝ်ယင်းၸိုၵ်းၵႂႃႇလႅၼ်ႈၸွမ်းၵူၼ်းမၢၼ်ႈၼႃႈ ဝၼ်းမိူဝ်ႈၼႆႉ။ ဢၼ်တီႈၶဝ်မႃးတိုၵ်းတႆးၼႆႉၵေႃႈ မႃးတိုၵ်း RCSS ၼႆႉၵေႃႈ မၼ်းၵေႃႈပဵၼ်ၽႅၼ်ၶွင် ပဵၼ်ၽႅၼ်ပိူၼ်ႈၵူၺ်း ပဵၼ်ၶဝ်ႈၽႅၼ်ပိူၼ်ႈၵူၺ်း ပိူၼ်ႈၸႂ်ႉၶဝ်မႃးၵူၺ်း။ မႄႈတင်းမၢၼ်ႈၼႆႉ တင်းဝႃႈတႄႉတႄႉၵေႃႈ ပေႃးဝႃႈ ၶဝ်ၵေႃႈမီး ပၢႆးဝူၼ်ႉ တႃႇတေဢၢၼ်းဢဝ်မိူင်းတႆးဝႃႈ ဢၼ်ၼၼ်ႉတႄႉ ၶဝ်ၵေႃႈပဵၼ်တၢင်းလႅတ်းၶွင်ၶဝ်။ ၵူၺ်းၵႃႈ ဢၼ်တၢင်းလႅတ်းၶွင်ႁဝ်းၼႆႉၵေႃႈ ႁဝ်းငိူဝ်ႈ တၢင်းလႅတ်းႁဝ်းဢမ်ႇမီး။ ယွၼ်ႉႁဝ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈ ႁဝ်းပဵၼ်ၵူၼ်းၸႂ်ႉပိူၼ်ႈ တင်းတီႈႁဝ်းၵေႃႈမီးၵွင်ႈမီးၵၢင်ႇ ႁဝ်းၵေႃႈမီးၼိူဝ်ႉလိူတ်ႈၸၢႆၸိူဝ်ႉၶိူဝ်းတႆးယူႇ ႁဵတ်းသင်ႁဝ်းဢမ်ႇၵႂႃႇ ပိူၼ်ႈမႃးၵဝ်းၼႃႈယႃႉ မႃးတဝ်ၼႂ်းမိူင်းႁဝ်း ဢၼ်ၼၼ်ႉၼႃႇ။ ဝၼ်းမိူဝ်ႈၼႆႉၵေႃႈ ႁၼ်ၸႅင်ႈလႅင်းယူႇၼႃႇ ပၼ်သိုၵ်းမၢၼ်ႈမႃးတင်ႈမၢၵ်ႇလူင် တႃႇတေတိုၵ်းဢဝ် ၵေႃႈၶိူင်ႈၵွင်ႈလူင်ၶဝ်ၼႆႉ တီႈမိူင်းယႂ်ႇဝႃႈၼႆ။ မိူဝ်ႈၼၼ်ႉ ၶဝ်မိူဝ်းဝႃႈ ၶဝ်မိူဝ်းႁူမ်ႇလူမ်ႈပီႈၼွင်ႉၵူၼ်းမိူင်းတႆး မိူင်းယႂ်ႇဢမ်ႇလႆႈၵူဝ်ၼႆလႃႈ။ မိူဝ်ႈဝႃး မိူဝ်ႈသိုဝ်ႈၼႆႉ ဢၢႆႈလွႆၶေႃမႃးဝႃႈ မၢၼ်ႈၼၼ်ႉၵေႃႈ ၵၢင်ႈပၼ်ၶဝ်တိုၵ်းၵၼ် ႁဝ်းၵေႃႈယူႇၶွင်ႁဝ်း ႁဵတ်းၼႆ။ ၵူၺ်းၵႃႈ ၵေႃႈတူၺ်းဢဝ်ၼႆၼႃႇၶႃႈၼႃႇ ဝၼ်းမိူဝ်ႈၼႆႉ ဝႃႈၶဝ်ႁဵတ်းၵၢၼ်သင် ႁဵတ်းၵၢၼ်တႃႇၵူၼ်းၶိူဝ်းတႆးဝႃႈ ၶဝ်ယႃႉမိူင်းတႆးႁႃႉ ၶဝ်ႁဵတ်းတႃႇပီႈၼွင်ႉၵူၼ်းၶိူဝ်းတႆးႁဝ်းဝႃႈၼႆ ႁႂ်ႈပီႈၼွင်ႉၶဝ်ထတ်းသၢင်တူၺ်းဝႃႈ လွင်ႈၶဝ်ႁဵတ်းမႃးယူႇၵႃႈပူၼ်ႉမႃးၼႆႉ ၶဝ်ႁဵတ်းတႃႇပၢႆးမၢၵ်ႈမီးၶဝ်ၵူၺ်း ၶဝ်ဢမ်ႇႁဵတ်းတႃႇပုၼ်ႈၸိူဝ်ႉၶိူဝ်းတႆးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၶဝ်ဢမ်ႇႁဵတ်းတႃႇႁႂ်ႈပူတ်းပွႆႇပၼ်ၵူၼ်းမိူင်းတႆးႁဝ်း ယူႇတႂ်ႈၶႃႈပိူၼ်ႈ မိူၼ်တင်းဝႃႈၶဝ်ႁဵတ်းၵႂႃႇပုၼ်ႈသုၼ်ႇတူဝ်ၶဝ်ၼႃႇ ပုၼ်ႈတႃႇၸုမ်းၶဝ် ႁႂ်ႈမီးၵိၼ်မီးၸႂ်ႉဝႆႉ။ ဢၼ်ၼႆႉၵူၼ်းလူင်မၼ်းၶႃႈၼႃႇ ၵူၼ်းဢၼ်ယူႇတၢင်းတႂ်ႈ ဢၼ်မီးၸႂ်ႁၵ်ႉၸိူဝ်ႉၶိူဝ်းၵေႃႈ မီးတင်းၼမ်ၵွၼ်ႇ။ ပႃးပီႈပီႈၼွင်ႉၼွင်ႉၶဝ် ဢၼ်ယူႇၼႂ်းၸုမ်းၶဝ်ၵေႃႈ ၵူၺ်းၵႃႈဝႃႈ မၼ်းဢမ်ႇလိူဝ်လႆႈ မၼ်းဢမ်ႇလိူဝ်လႆႈ ၵေႃႉႁၢၼ်ၵေႃႉလဵၵ်ႉလဵၵ်ႉၶဝ်ၵေႃႈ ဢၼ်လိူဝ်လႆႈၵႂၢမ်းသင်ႇၶဝ်ၵေႃႈ ပွင်ႇၸႂ်ၼိူဝ် ၵူၺ်းၵႃႈဝႃႈ တၢင်းၼိူဝ်မၼ်းၼၼ်ႉ မၼ်းႁူႉ မၼ်းႁဵတ်းၵေႃႈ မိူၼ်တင်းဝႃႈ မၼ်းၼႃတိုဝ်ႉ မၼ်းငိူဝ်ႈ မၼ်းၶၢႆၵိၼ်ၽႅၼ်ႇလိၼ်မိူင်းတႆးၵူၺ်း ဢမ်ႇမီး ဢမ်ႇဝႆႉၵႃႈၶၼ်ၼမ်ႉၼၵ်းမၼ်းသေဢိတ်း ဝၼ်းမိူဝ်ႈၼႆႉ။ ၶႃႈႁၼ်ၵူၼ်းၸိူဝ်းၼၼ်ႉၼႆႉ ၶႃႈဢမ်ႇဝႆႉၵႃႈၶၼ်ၼမ်ႉၼၵ်းဢိတ်း။ တေဝႃႈလႅတ်းၵေႃႈ သမ်ႉယွမ်းပဵၼ်ယူႇတႂ်ႈၽႃႇတိၼ်ပိူၼ်ႈ။ တေဝႃႈငိူဝ်ႈၵေႃႈ သမ်ႉပဵၼ်ၶုၼ်။ ႁဝ်းဝႃႈႁဝ်းလႅတ်း ႁဝ်းဝႃႈႁဝ်းၵျႃႉ ႁဝ်းႁူႉ ႁဝ်းႁူႉတၼ်းပိူၼ်ႈၼႆ ပိူၼ်ႈႁူႉႁဝ်း ပိူၼ်ႈႁူႉႁဝ်း ပိူၼ်ႈဝၢင်းၽႅၼ်ႁိုဝ် ပိူၼ်ႈဢၢၼ်းႁဵတ်းႁႂ်ႈႁဝ်းၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉၵေႃႈ ၸႅင်ႈလႅင်းလီၶႃႈလူး။ ဢၼ်ၶဝ်ႁဵတ်းဝၼ်းမိူဝ်ႈၼၼ်ႉၵေႃႈ ဢွၵ်ႇမႃးၵူႈဝၼ်းၼႃႇႁႃႉ လၢႆးႁဵတ်းၶဝ်ၼႆႉ မၼ်းတေဢွၵ်ႇမႃးၵူႈဝၼ်း။ ဢၼ်ၶဝ်ဝႃႈလမ်းတိုၵ်းၶူဝ်းလၢႆးၼႆႉၵေႃႈ ပိူၼ်ႈၵေႃႈၸႂ်ႉၶဝ်မႃးဝႆႉ။ ၶဝ်ၵေႃႈႁပ်ႉငိုၼ်းတီႈပိူၼ်ႈမႃးလူး ၶဝ်ၵေႃႈဢမ်ႇလိူဝ်လႆႈ ဢမ်ႇလိူဝ်လႆႈၵႂၢမ်းသင်ႇပိူၼ်ႈ ပဵၼ်ၼီႈပဵၼ်သိၼ် ႁပ်ႉငိုၼ်းမၢၼ်ႈမႃး မိူင်းၶူဝ်းလၢႆး မိူင်းပွတ်းႁွင်ႇ ၶဝ်လႆႈပဵၼ်ၵႃးပဵၼ် 40 လမ်း ငိုၼ်းပဵၼ်လၢႆပၢၵ်ႇသႅၼ်လၢႆလၢၼ်ႉလဵဝ်။ ဝၼ်းမိူဝ်ႈၼႆႉၵေႃႈ ၸႅင်ႈလႅင်းလီလူး။ မိူဝ်ႈၼႆႉ မၢၼ်ႈဢဝ်ၵွင်လူင်မႃးတင်ႈတီႈမိူင်းယႂ်ႇၼႆႉၵေႃႈ မိူင်းယႂ်ႇၶဝ် မိူင်းႁူမ်ႇလူမ်ႈယင်း မၢၼ်ႈၵေႃႈယူႇလႆႈ ဝၢင်းၵေႃႈယူႇလႆႈ။ ၵူဝ်းၵၢင်ႉၵေႃႈ တေဢမ်ႇဢဝ်ၶဝ်ဝႆႉဝႃႈၼႃႇ။ ၵူဝ်းၵၢင်ႉၶဝ်လၢတ်ႈဝႆႉၼႃႇ။ သိုၵ်း SSPP ၼႆႉပဵၼ် ၼႂ်းၸုမ်းၶဝ်ၼႆႉ ပဵၼ်ၵူၼ်းၶိုဝ်း ပဵၼ်ၵူၼ်းဝႃႈ ႁဵတ်းႁၢင်ႈၼႂ်းၸုမ်း SSPP ၶဝ်ၶိုၼ်းၼႃႇ။ ၵႂႃႇႁူမ်ႈမၢၼ်ႈၼႆႉ ၶိုၼ်းမႃးႁဵတ်းႁၢင်ႈၶဝ်ၶိုၼ်းၼႆႉ တႄႉတေဝႃႈ ၶဝ်ပဵၼ်ၸုမ်းလဵဝ်ၵၼ်ၼႆဝႃႈ။ ၼၼ်ႉၼႃႇ မၼ်းၸမ်လႆႈၼႃႇ မၼ်းပဵၼ်ၵူၼ်း တူၺ်းဢဝ် ဢၢႆႈလွႆၶေႃးယဝ်ႉဢႃႈ။ မၼ်းၵေႃႈမိူၼ်ၼၼ်ၼႃႇ။ တၢင်းႁူဝ်ၼႃႈၶဝ်ၵေႃႈ တေမိူၼ်ၼၼ်ၼႃႇ ပဵၼ်ၼူၵ်ႉသွင်ႁူဝ်ၼၼ်ႉၼႃႇ။ ၵမ်ႈၵႃႈတၢင်းလႂ်ၵေႃႈ ပဝ်ႇပဝ်ႇသူတ်းသူတ်းၼၼ်ႉၼႃႇ ၶယမ်ႇလၢတ်ႈၼၼ်ႉၼႃႇ ပဝ်ႇပဝ်ႇသူတ်းသူတ်း။ ပွင်လိူတ်ႇၵေႃႈပဝ်ႇ ပွင်ၵတ်းၵေႃႈၵိၼ်။ မိူၼ်ၸိူင်ႉဝႃႈ ပွင်သူလႆႈငိုၼ်းၵေႃႈ ဢဝ်ႁဵတ်းဢႃႈ ဢၼ်ၼၼ်ႉလႆႈငိုၼ်းၵေႃႈ ႁဵတ်းဢိတ်းဢိတ်း။ ပေႃးမၼ်းမႃးၵျႃႉမႃးၵေႃႈ ဢူၼ်းၸႂ်ၵေႃႈ ၶုပ်းသႂ်ႇဝႆႉၼႂ်း ဝႆႉဝႆႉၼႂ်းၼၼ်ႉၼႃႇ ပဝ်ႇပဝ်ႇသူတ်းသူတ်းၵေႃႈ မိူၼ်လၢႆးဢဝ်တူဝ်လွတ်ႈၵႂႃႇဝၼ်းလႂ်ဝၼ်းၼၼ်ႉ။ ၵေႃႈပေႃးမႃးၵေႃႈ တေဢမ်ႇပွင်ႇၸႂ်။ ၵေႃႈၸႂ်ႈ ဝၼ်းမိူဝ်ႈၼႆႉၵေႃႈ ၸႅင်ႈလႅင်းဝႃႈ ၸုမ်းသိုၵ်းၸုမ်းၼႆႉ ၸုမ်း SSPP ဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇတူၵ်းတႅမ်ႇဝၢၼ်ႈႁႆးၼႆႉၼႃႇ တႄႉမႂ်ႇသုင်ဢႃႈ ပေႃးဝႃႈၶဝ်ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းတူၵ်းတႅမ်ႇ ႁႂ်ႈပိူၼ်ႈမႃးထၢင်ႇလဵၵ်ႉပဵၵ်ႉၵိၼ်ၸိူဝ်ႉၶိူဝ်းတႆးႁဝ်း ၵေႃႈပဵၼ်ၸုမ်းၶဝ်ၼႆႉ ၵေႃႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇႁဵတ်းတႃႇပေႃႈမႄႈၵူၼ်းမိူင်းတႆး ၶဝ်ဢမ်ႇႁဵတ်းတႃႇပီႈၼွင်ႉၸိူဝ်ႉၶိူဝ်းတႆး တႃႇတေၶိုၼ်ႈယႂ်ႇၵႂႃႇဝၼ်းၼႃႈဝၼ်းၼႃႈ ၶဝ်ႁဵတ်းတႃႇႁႂ်ႈၶဝ်လႆႈၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း။ ၶဝ်ဢမ်ႇဝူၼ်ႉတႃႇတေလုၵ်ႉၽိုၼ်ႉဢဝ်ၶိုၼ်းမိူင်းတႆးဝၼ်းမိူဝ်ႈၼႆႉ ၶဝ်လႅၼ်ႈၸွမ်းၵူၼ်းမိူင်းတႆး ၶဝ်ၶၢႆၵိၼ်ၽႅၼ်ႇလိၼ်ၸိုင်ႈတႆးၶႃႈၼႃႇ သိုၵ်းၸုမ်းၼႆႉၼႃႇ။ ယႃႇႁွင်ႉၶဝ်ဝႃႈပဵၼ်သိုၵ်းတႆးဢႃႈ။ ပေႃးဝႃႈ ၵွပ်ႈဝႃႈၶဝ်ဢမ်ႇႁဵတ်းတႃႇၵူၼ်းၶိူဝ်းတႆး သိုၵ်းၵေႃႈဢမ်ႇႁဵတ်းတႃႇၵူၼ်းၶိူဝ်းတႆး ဢမ်ႇႁဵတ်းတႃႇၵူၼ်းမိူင်းတႆးႁဝ်း ႁႂ်ႈပေႃးလွတ်ႈလွတ်ႈလႅဝ်းလႅဝ်းၼႆႉ လႅၼ်ႈၸွမ်းၵူၼ်းမိူဝ်ႈၼႆႉ ပိူၼ်ႈသင်ႇႁႅမ်တႆးၵေႃႈႁႅမ်ၼႆၵေႃႈ ၵႂႃႇၺွပ်းၶိင်းၵၢင်ႉၶိင်းႁိင်မႃး ပေႃႉပေႃႉထုပ်ႉထုပ်ႉဢေႃႈ ၵမ်းၵႂႃႇဝၢၼ်ႈလႂ်ၵေႃႈ ပိူၼ်ႈၵူၼ်းမိူင်းလႆႈမႆႈႁူမႆႈၸႂ်ႁွင်ႉႁႆႈၼႆ ပွင်ႇမိူၼ်ၼၼ်ၼႆႉ ပိူၼ်ႈလူဝ်ႇႁွင်ႉသိုၵ်းတႆးၶႃႈ ပွင်ႇမိူၼ်ၼႆ ႁႂ်ႈၼၢႆၸူၼ်ၵွၼ်ႇၼေႃႈ။ ၵူၼ်းမၢၼ်ႈပဵၼ်မၢၼ်ႈၼႆႉ ပဵၼ်ၽူႈၶဵၼ်ႁဝ်းၼႆႉၵေႃႈႁူႉယူႇ ၶဝ်ယင်းၵႂႃႇပဵၼ်ၵူၼ်းၸႂ်ႉမၢၼ်ႈၼႃႇ ဝၼ်းမိူဝ်ႈၼႆႉ။ ၶဝ်ဝႃႈၶဝ်တိုၵ်းမၢၼ်ႈ တိုၵ်းမၢၼ်ႈၵႃႈလႂ် ဝၼ်းမိူဝ်ႈၼႆႉ ၶဝ်လႅၼ်ႈၸွမ်းၵူၼ်းမၢၼ်ႈၼႆႉၶႃႈၼၼ်ႉ သုမ်ႇမၢင်ၵေႃႉတႄႉ ပႆႇႁူႉၶႃႈ ပႆႇႁူႉတၼ်းၶဝ်။ တီႈတႄႉၼႆႉ ၽႅၼ်ၶဝ်ၼႆႉ မၢၼ်ႈတင်းဝႃႉၶဝ် ပဵၼ်တူဝ်လဵဝ်ၵၼ်ၼႃႇ။ ၵူၺ်းၵႃႈဝႃႉၼႆႉ ၶဝ်မီးၽႅၼ် ပိူၼ်ႈမီးၽႅၼ် ပိူၼ်ႈယိပ်းသွင်တၢင်း ပိူၼ်ႈၵမ်သွင်ၸိူၵ်ႈသွင်သဵၼ်ႈ။ ဢၼ်ၼႆႉ ပိူၼ်ႈလဵင်ႉဝႆႉ တႃႇတေဢဝ်ၸႂ်ႉၵိၼ် တႃႇဢဝ်ဝႆႉတေႃႇလွင်းတင်းမၢၼ်ႈ။ ၵူၺ်းၵႃႈ တႃႇထႅင်ႈတၢင်းႁမ်ႉ သမ်ႉယူႇၸွမ်းမၢၼ်ႈၼေႃႈ ဢုပ်ႇၸွမ်းမၢၼ်ႈ ၵေႃႈတူၺ်းဢဝ်ၶႃႈလႃႈ။ မိူဝ်ႈၶဝ်မႃးတိုၵ်းလႆႈတႄႉလႅင်း ၶဝ်ၵေႃႈႁူမ်ႈမိုဝ်းၵၼ်ၼႆ မႃးတိုၵ်းၶႃႈလူး။ ႁူမ်ႈမိုဝ်းၵၼ်ၼႆ မႃးတိုၵ်းၶႃႈလူး လႆႈတႄႉလႅင်း မိူဝ်ႈၼၼ်ႉ မိူဝ်ႈၶဝ်တၢႆ မိူဝ်ႈႁူဝ်ႁဝ်း 700 ၼၼ်ႉ မၼ်းတၢႆပဵၼ်လၢႆႁဵင်တင်းမူတ်း။ ၼၼ်ႉ မိူဝ်ႈၶဝ်မႃးယၢမ်ႈမႃးတိုၵ်း လႆႈတႄႉလႅင်း ပွင်ႇလူး မိူဝ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပီႈၼွင်ႉၵူၼ်းမိူင်းတႆးၶဝ် ထတ်းသၢင်ဝႃႈ ၸုမ်းသိုၵ်းၸုမ်းၼႆႉ ပဵၼ်ၸုမ်းတီႈဢၼ်ႁဵတ်းတေႃႇပဵၼ် ပေႃႈမႄႈၵူၼ်းမိူင်းတႆး ဢဝ်မိၵ်ႈမၢႆဝႃႈ ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵူၺ်းၵႃႈ လၢႆးႁဵတ်းၶဝ်ၼႆႉ မၼ်းႁဵတ်းတႃႇတႆးဢိတ်းၶႃႈ ႁဵတ်းတႃႇတူဝ်ၶဝ်လုမ်းလုမ်းဝႆႉ ႁဵတ်းတႃႇပၢႆးမၢၵ်ႈမီးၶဝ်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတွင်ႈသၢၼ်ၶတ်းၸုမ်းၼႆႉ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၸႂ်ႈႁဵတ်းတႃႇၵူၼ်းမိူင်းတႆးႁဝ်းတႄႉတႄႉ။ ၶဝ်လွၵ်ႇႁဝ်း ၽၢမ်းတႃႁဝ်းမႃး တဵမ်မိူဝ်ႈလႂ်မိူဝ်ႈလႂ် မိူဝ်ႈၼႆႉၵေႃႈ ဢွၵ်ႇယဝ်ႉၶႃႈ။ ဢွၵ်ႇမႃးလီၼႃႇ လၢႆပွၵ်ႈလၢႆပွၵ်ႈလၢႆၵမ်း ဢဝ်တဵၼ်းၶႃႈမႃးတူၺ်း မႃးလွမ်ႁၼ်ဝူၼ်ႉတူၺ်းဝႃႈ လွၵ်းလၢႆးၶဝ်ႁဵတ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ ပေႃးၸိူင်ႉၼၼ် ပီႈၼွင်ႉၶဝ်ထတ်းသၢင်တူၺ်းၼေႃႈ။ မႂ်ႇသုင်ၶႃႈ။